ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ် မဵၵ်ႉၵပ်ႉငဝ်း ၵၢၼ်သွၼ်သွင်ၶႃႈ ပဵၼ်ပုၵ်ႈထီႉသွင်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးမၼ်း ၵူႈၵမ်းသွင်ၵမ်း တႃႇပီႈၼွင်ႉၶဝ် တေလႆႈႁူႉ တေလႆႈငိၼ်း တေလႆႈမေႃလီတႆး ၵႂႃႇၸွမ်းၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ ၼႂ်းၽဵတ်ႉၼႃႇ ၼႂ်းယူႇထုပ်ႉၵေႃႈမီးၶႃႈၼေႃႈ ၼႂ်းၾဵတ်ႉပုၵ်ႉၵေႃႈမီးၶႃႈ မႃးသွၼ်ပၼ် ဝႃႈလဵၼ်ႈမၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ မဵၵ်ႉၵပ်ႉငဝ်း ၵၢၼ်သွၼ်သွင်ၶႃႈ ပုၵ်ႈသွင်ၶႃႈၼေႃႈ မၢႆ 11 ၶႃႈ။ ၽ ၼင်ႇၵႃႈၵႅၼ်ႇ ၽီ၊ ၽ ၼင်ႇၵႃႈၵႅၼ်ႇ ယၵ်း ၽီႇ၊ ၽ ၼင်ႇၵႃႈၵႅၼ်ႇ ယၵ်းၸမ်ႈ ၽီႈ၊ ၽ ၼင်ႇၵႃႈၵႅၼ်ႇ ၸမ်ႈၼႃႈ ၽီး၊ ၽ ၼင်ႇၵႃႈၵႅၼ်ႇ ၸမ်ႈတႂ်ႈ ၽီႉ၊ ၽ ၼင်ႇၵႃႈၵႅၼ်ႇ ယၵ်းၶိုၼ်ႈ ၽီႊ။ ၽီ ၽီႇ ၽီႈ ၽီး ၽီႉ ၽီႊ။ မၢႆ 12။ ၾ ၼင်ႇၵႃႈၵႅၼ်ႇ ၾီ၊ ၾ ၼင်ႇၵႃႈၵႅၼ်ႇ ယၵ်း ၾီႇ၊ ၾ ၼင်ႇၵႃႈၵႅၼ်ႇ ယၵ်းၸမ်ႈ ၾီႈ၊ ၾ ၼင်ႇၵႃႈၵႅၼ်ႇ ၸမ်ႈၼႃႈ ၾီး၊ ၾ ၼင်ႇၵႃႈၵႅၼ်ႇ ၸမ်ႈတႂ်ႈ ၾီႉ၊ ၾ ၼင်ႇၵႃႈၵႅၼ်ႇ ယၵ်းၶိုၼ်ႈ ၾီႊ။ ၾီ ၾီႇ ၾီႈ ၾီး ၾီႉ ၾီႊ။ 13။ မ ၼင်ႇၵႃႈၵႅၼ်ႇ မီ၊ မ ၼင်ႇၵႃႈၵႅၼ်ႇ ယၵ်း မီႇ၊ မ ၼင်ႇၵႃႈၵႅၼ်ႇ ယၵ်းၸမ်ႈ မီႈ၊ မ ၼင်ႇၵႃႈၵႅၼ်ႇ ၸမ်ႈၼႃႈ မီး၊ မ ၼင်ႇၵႃႈၵႅၼ်ႇ ၸမ်ႈတႂ်ႈ မီႉ၊ မ ၼင်ႇၵႃႈၵႅၼ်ႇ ယၵ်းၶိုၼ်ႈ မီႊ။ မီ မီႇ မီႈ မီး မီႉ မီႊ။ 14။ ယ ၼင်ႇၵႃႈၵႅၼ်ႇ ယီ၊ ယ ၼင်ႇၵႃႈၵႅၼ်ႇ ယၵ်း ယီႇ၊ ယ ၼင်ႇၵႃႈၵႅၼ်ႇ ယၵ်းၸမ်ႈ ယီႈ၊ ယ ၼင်ႇၵႃႈၵႅၼ်ႇ ၸမ်ႈၼႃႈ ယီး၊ ယ ၼင်ႇၵႃႈၵႅၼ်ႇ ၸမ်ႈတႂ်ႈ ယီႉ၊ ယ ၼင်ႇၵႃႈၵႅၼ်ႇ ယၵ်းၶိုၼ်ႈ ယီႊ။ ယီ ယီႇ ယီႈ ယီး ယီႉ ယီႊ။ 15။ ရ ၼင်ႇၵႃႈၵႅၼ်ႇ ရီ၊ ရ ၼင်ႇၵႃႈၵႅၼ်ႇ ယၵ်း ရီႇ၊ ရ ၼင်ႇၵႃႈၵႅၼ်ႇ ယၵ်းၸမ်ႈ ရီႈ၊ ရ ၼင်ႇၵႃႈၵႅၼ်ႇ ၸမ်ႈၼႃႈ ရီး၊ ရ ၼင်ႇၵႃႈၵႅၼ်ႇ ၸမ်ႈတႂ်ႈ ရီႉ၊ ရ ၼင်ႇၵႃႈၵႅၼ်ႇ ယၵ်းၶိုၼ်ႈ ရီႊ။ ရီ ရီႇ ရီႈ ရီး ရီႉ ရီႊ။ 16။ လ ၼင်ႇၵႃႈၵႅၼ်ႇ လီ၊ လ ၼင်ႇၵႃႈၵႅၼ်ႇ ယၵ်း လီႇ၊ လ ၼင်ႇၵႃႈၵႅၼ်ႇ ယၵ်းၸမ်ႈ လီႈ၊ လ ၼင်ႇၵႃႈၵႅၼ်ႇ ၸမ်ႈၼႃႈ လီး၊ လ ၼင်ႇၵႃႈၵႅၼ်ႇ ၸမ်ႈတႂ်ႈ လီႉ၊ လ ၼင်ႇၵႃႈၵႅၼ်ႇ ယၵ်းၶိုၼ်ႈ လီႊ။ လီ လီႇ လီႈ လီး လီႉ လီႊ။ 17 ၶႃႈၼေႃႈ။ ဝ ၼင်ႇၵႃႈၵႅၼ်ႇ ဝီ၊ ဝ ၼင်ႇၵႃႈၵႅၼ်ႇ ယၵ်း ဝီႇ၊ ဝ ၼင်ႇၵႃႈၵႅၼ်ႇ ယၵ်းၸမ်ႈ ဝီႈ၊ ဝ ၼင်ႇၵႃႈၵႅၼ်ႇ ၸမ်ႈၼႃႈ ဝီး၊ ဝ ၼင်ႇၵႃႈၵႅၼ်ႇ ၸမ်ႈတႂ်ႈ ဝီႉ၊ ဝ ၼင်ႇၵႃႈၵႅၼ်ႇ ယၵ်းၶိုၼ်ႈ ဝီႊ။ ဝီ ဝီႇ ဝီႈ ဝီး ဝီႉ ဝီႊ။ 18။ ႁ ၼင်ႇၵႃႈၵႅၼ်ႇ ႁီ၊ ႁ ၼင်ႇၵႃႈၵႅၼ်ႇ ယၵ်း ႁီႇ၊ ႁ ၼင်ႇၵႃႈၵႅၼ်ႇ ယၵ်းၸမ်ႈ ႁီႈ၊ ႁ ၼင်ႇၵႃႈၵႅၼ်ႇ ၸမ်ႈၼႃႈ ႁီး၊ ႁ ၼင်ႇၵႃႈၵႅၼ်ႇ ၸမ်ႈတႂ်ႈ ႁီႉ၊ ႁ ၼင်ႇၵႃႈၵႅၼ်ႇ ယၵ်းၶိုၼ်ႈ ႁီႊ။ ႁီ ႁီႇ ႁီႈ ႁီး ႁီႉ ႁီႊ။ 19 ၶႃႈၼေႃႈ။ ဢ ၼင်ႇၵႃႈၵႅၼ်ႇ ဢီ၊ ဢ ၼင်ႇၵႃႈၵႅၼ်ႇ ယၵ်း ဢီႇ၊ ဢ ၼင်ႇၵႃႈၵႅၼ်ႇ ယၵ်းၸမ်ႈ ဢီႈ၊ ဢ ၼင်ႇၵႃႈၵႅၼ်ႇ ၸမ်ႈၼႃႈ ဢီး၊ ဢ ၼင်ႇၵႃႈၵႅၼ်ႇ ၸမ်ႈတႂ်ႈ ဢီႉ၊ ဢ ၼင်ႇၵႃႈၵႅၼ်ႇ ယၵ်းၶိုၼ်ႈ ဢီႊ။ ဢီ ဢီႇ ဢီႈ ဢီး ဢီႉ ဢီႊ။ ဢေႃႈၶႃႈ လူဝ်ႇငဝ်းၼင်ႇၵမ်းၶႃႈၼေႃႈ။ မၢႆ 11 ၶႃႈ။ ၽီ ၽီႇ ၽီႈ ၽီး ၽီႉ ၽီႊ။ 12။ ၾီ ၾီႇ ၾီႈ ၾီး ၾီႉ ၾီႊ။ မၢႆ 13။ မီ မီႇ မီႇ မီႈ မီး မီႉ မီႊ။ 14။ ယီ ယီႇ ယီႈ ယီး ယီႉ ယီႊ။ 15။ လီ လီႇ လီႈ လီး လီႉ လီႊ။ 16။ လီ လီႇ လီႈ လီး လီႉ လီႊ။ 17။ ဝီ ဝီႇ ဝီႈ ဝီး ဝီႉ ဝီႊ။ 18။ ႁီ ႁီႇ ႁီႈ ႁီး ႁီႉ ႁီႊ။ 19။ ဢီ ဢီႇ ဢီႈ ဢီး ဢီႉ ဢီႊ။ ထႅင်ႈၵမ်းၶႃႈၼေႃႈ။ မၢႆ 11 ၶႃႈ။ ၾီ ၾီ ၾီႇ ၾီႈ ၾီး ၾီႉ ၾီႊ။ 12 ၶႃႈၼေႃႈ။ ၾီ ၾီႇ ၾီႈ ၾီး ၾီႉ ၾီႊ။ 13။ မီ မီႇ မီႈ မီး မီႉ မီႊ။ 14။ ယီ ယီႇ ယီႈ ယီး ယီႉ ယီႊ။ 15။ လီ လီႇ လီႈ လီး လီႉ လီႊ။ 16။ လီ လီႇ လီႈ လီး လီႉ လီႊ။ 17။ ဝီ ဝီႇ ဝီႈ ဝီး ဝီႉ ဝီႊ။ 18။ ႁီ ႁီႇ ႁီႈ ႁီး ႁီႉ ႁီႊ။ 19။ ဢီ ဢီႇ ဢီႈ ဢီး ဢီႉ ဢီႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးမၼ်း ၵူႈၵမ်းသွင်ၵမ်း တႃႇပီႈၼွင်ႉၶဝ် တေလႆႈႁူႉ တေလႆႈငိၼ်း တေလႆႈမေႃ ၸွမ်းၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပဵၼ်ႁိုဝ်ၵေႃႈ တွင်ႈတၵ်ႉမႃးထၢမ်မၼ်း တႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁႃႉ ယိၼ်းလီႁႃႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢၼ်မေႃၵေႃႈမီး ဢၼ်ပႆႇမေႃၵေႃႈမီးၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၵူႈၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ မႂ်ႇသုင်ၶႃႈ။